မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ မိူင်းတႆးႁဝ်းၶႃႈၼႆႉ ၸဵမ်မိူဝ်ႈပၢၼ်ပူႇမွၼ်ႇ တႆးမီးၾိင်ႈႁဵတ်းႁွႆး ႁႅၼ်းလူႇတၢၼ်းတင်း 12 လိူၼ်။ ပေႃးထိုင်ၶၢဝ်းလိူၼ်ႁႃႈ တေဢွၼ်ၵၼ်ႁႅၼ်းလူႇတၢၼ်း မေႃႈၼမ်ႉသၢင်းၵႅၼ်ႇ မေႃႈၼမ်ႉလိူၼ်ႁႃႈ။ ပီႈၼွင်ႉဝၢၼ်ႈၵုင်းၵၢင်ၼႂ်း ၸႄႈဝဵင်းမိူင်းၵိုင်ၶဝ်ၵေႃႈ ဢဝ်တိုဝ်ႉတၢင်းဢၼ်ၼႆႉသေ ယၢမ်းလဵဝ် ဢွၼ်ႁဵတ်းမေႃႈၼမ်ႉသၢင်းၵႅၼ်ႇ တႃႇဝၢင်းၶၢႆၽွင်းလိူၼ်ႁႃႈၼႆၶႃႈဢေႃႈ။ မိူဝ်ႈလဵဝ်ႁဵတ်းဝႆႉမေႃႈတႃႇၶႃႈ တႃႇတေၶၢႆလိူၼ်ႁႃႈၶႃႈ။ ဢေႃႈ ၵူၼ်းၼၼ်ႉႁဵတ်းၵေႃႈ ႁၢမ်ႈတေဢမ်ႇၵုမ်ႇၵၼ်မူတ်း ႁၢမ်ႈတေဢမ်ႇလႆႈၼမ်ၶႃႈ။ ဢေႃႈ မေႃႈတႃႇၼႆႉ တေႁဵတ်းလူႇတေႃႇ ပေႃးလိူၼ်ႁႃႈၼႆႉၶႃႈ။ လိူၼ်ႁႃႈၼႆႉ ပေႃးဝႃႈ လုၵ်ႈဝၼ်းဢၼ်ၼႆႉ ဢၼ်ၼႆႉ ၵိၼ်တႃႇၼႆၵေႃႈ ႁၢမ်ႈတေလႆႈသိုဝ်ႉလူႇ ၵႆႉၵႆႉၵျွင်းၶႃႈ။ ဢေႃႈ ပေႃးဝၼ်းပီမႂ်ႇၶႃႈ။ မေႃႈတႃႇၼႆႉၶႃႈ 1 ပီၼႆႉ ၶႃႈလႆႈႁဵတ်းမွၵ်ႈ 1000 ပၢႆၼႆႉၶႃႈ။ တႃႇတေပဵၼ်မႃးမေႃႈတႃႇၶၢႆၼႆႉၵေႃႈ တေလႆႈမီးၶိူင်ႈၸၢၵ်ႈဢွၼ်ႇလၢႆမဵဝ်းလႄႈ လိၼ်မၼ်းၵေႃႈ တေလႆႈၼူတ်ႈလႆႈထွင်ပၼ် ပဵၼ်လၢႆၶၵ်ႉတွၼ်ႈၼႆၶႃႈဢေႃႈ။ ႁဵတ်းမေႃႈတႃႇၼႆႉၶႃႈ လူဝ်ႇၸၢၵ်ႈမၼ်းဢၼ်ၼႆႉႁေၵေႃႈ ႁၢမ်ႈတမ်လိၼ်မၼ်းႁႂ်ႈၼဵဝ်ၼဵဝ်ႁေၵေႃႈ ပေႃးၼူတ်ႈယဝ်ႉၵေႃႈ ယႃႇႁႂ်ႈမီးမၢၵ်ႇၶႃႈ။ ပေႃးမီးမၢၵ်ႇယဝ်ႉၵေႃႈ လိၼ်ဢူၼ်ႈၼႆႉၵေႃႈ ႁၢမ်ႈႁဵတ်းလႆႈၶႃႈ။ ဢၼ်ပေႃးမေႃႈတႃႇၼႆႉတႄႉ တႄႇၼႆႉမၼ်းမီးသွင်ၵမ်းၵူၺ်းၶႃႈ။ တႄႇပုမ်ႁေၵေႃႈ ႁၢမ်ႈတႄႇ တႄႇဝိူဝ်ႉႁဵတ်းၼႆဢွၵ်ႇၵူၺ်းၶႃႈ။ ၸၢၼ်ႈၼႆႉတႄႉ မီးသွင်တွၼ်ႈၵူၺ်းၶႃႈ။ ၸၢၼ်ႈတိၼ်သုင် ႁၢမ်ႈတႄႇလႆႈမီးယူႇသၢမ်တွၼ်ႈၶႃႈ။ မေႃႈၼမ်ႉလိူၼ်ႁႃႈ ဢၼ်ႁဵတ်းတီႈဝၢၼ်ႈၵုင်းၵၢင်ၼႆႉ ၵူႈပီလႆႈၶၢႆဢွၵ်ႇပဵၼ်ၵေႃပဵၼ်ၵွင် ပဵၼ်တႃႇလၢႆးလႆႈၼႂ်းၼႃႈႁိူၼ်းတင်းၼမ်သေတႃႉ တႄႇပီ 2020 မႃးတေႃႇထိုင်ယၢမ်းလဵဝ် ယွၼ်ႉငဝ်းလၢႆးဝၢၼ်ႈမိူင်းဢမ်ႇၼိမ်သဝ်း တင်းပဵၼ်ၶူဝ်ႇဝိတ်ႉ 19 ၵေႃႈ တိုၵ်ႉၽႄႈလၢမ်းယူႇလႄႈ ၵူၼ်းႁဵတ်းမေႃႈၼမ်ႉလိူၼ်ႁႃႈၵေႃႈ မီးလွင်ႈမႆႈၸႂ်ဝႆႉၼႆၶႃႈဢေႃႈ။ ဢေႃႈ ဢၼ်ႁဝ်းၶႃႈႁဵတ်းၼႆႉ မၼ်းပဵၼ်တႃႇၵမ်ႉၸွႆႈၼႂ်းၼႃႈႁိူၼ်း ၵူႈမဵဝ်းမဵဝ်းၼၼ်ႉၶႃႈၼႃႇ။ လွင်ႈလူႇလွင်ႈတၢၼ်းၼၼ်ႉႁေ လွင်ႈၵၢၼ်လွင်ႈပႆၼၼ်ႉႁေၵေႃႈ ႁၢမ်ႈၶႂ်ႈယဝ်ႉဢၼ်ၼႆႉၵမ်ႈၼမ်ၶႃႈ။ ပီၼႆႉတႄႉ ဢမ်ႇပႆႇႁူႉၶႃႈၼႆ လွင်ႈငဝ်းလၢႆးမၼ်းတႄႉ ပဵၼ်ၸိူင်ႉႁိုဝ်ၶႃႈတႄႉ ဢမ်ႇႁူႉၶႃႈ။ ၶႃႈႁဵတ်းမႃးၼႆႉ မီးမွၵ်ႈ 20 ပီပၢႆယဝ်ႉၶႃႈ တႄႇမိူဝ်ႈတႄႇလဵၵ်ႉၶႃႈ။ ဢေႃႈ ပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈ လႆႈယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်းၶဝ် ယူႇလီၵတ်းယဵၼ် လွတ်ႈယၢၼ်ၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။